မၢၼ်ႇထွင်ႇလွင်ႈပဵၼ်သေႃးတႃႇပၼ်ႇ။ ဢႃႇၼၼ်ႇတႃႇ၊ ႁဝ်းတေႁေႃးၼႄ ထမ်ႇမပရိယႃႇယ ဢၼ်မီးၸိုဝ်ႈဝႃႈ မၢၼ်ႇထမ်း။ သင်ဝႃႈ ဢရိယသႃႇဝၵ ၽူႈလႂ် လႆႈၶိုင်ပွင်ၽွမ်ႉယဝ်ႉ မိူဝ်ႈတေတၵ်းၼၢႆတူဝ်ၸဝ်ႈၵဝ်ႇၵေႃႈ ႁဵတ်းလႆႈ ၼႂ်းၶေႃႈတီႈတူဝ်ၵဝ်ႇၼၼ်ႉ မီးငရၢႆးသုတ်းသဵင်ႈယဝ်ႉ၊ မီးသတ်းတိရိတ်ႉသၢၼ်ႇသုတ်းသဵင်ႈယဝ်ႉ၊ မီးပိတ်ႉတႃႇသုတ်းသဵင်ႈယဝ်ႉ၊ မီးဢပႃႇယ တုၵ်ႉၶတိ ဝိၼိပၢတ်ႈသုတ်းသဵင်ႈယဝ်ႉ၊ ၼႂ်းၶေႃႈတီႈတူဝ်ၵဝ်ႇၼၼ်ႉ ပဵၼ်သေႃးတႃႇပၼ်ႇ ၽူႈမီးဢၼ်ဢမ်ႇတူၵ်းတႅမ်ႇပဵၼ်ထမ်ႇမတႃႇ မၼ်ႈၵိုမ်းတေႃႇၼိပ်ႉပၢၼ်ႇ၊ ၽူႈမီးဢၼ်တေႁူႉၸႅင်ႈထမ်းလႆႈ ၼႂ်းၵၢၼ်ပိူင်ၼႃႈ ၼင်ႇၼႆ။ ဢႃႇၼၼ်ႇတႃႇ၊ ထမ်ႇမပရိယႃႇယ ဢၼ်ၸိုဝ်ႈဝႃႈ မၢၼ်ႇထမ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်။ ဢႃႇၼၼ်ႇတႃႇ၊ ဢရိယသႃႇဝၵ ၼႂ်းထမ်ႇမဝိၼယၼႆႉ ပဵၼ်ၽူႈႁဵတ်းသၢင်ႈၽွမ်ႉယဝ်ႉ လူၺ်ႈလွင်ႈယုမ်ႇယမ် ဢၼ်ယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းပုတ်ႉထၽြႃးပဵၼ်ၸဝ်ႈ၊ ၼႂ်းထမ်ႇမတြႃးၸဝ်ႈ၊ ၼႂ်းသင်ႇၶႃႇဢရိယႃႇၸဝ်ႈ လႄႈ ဢရိယသႃႇဝၵ ၼႂ်းထမ်ႇမဝိၼယၼႆႉ ပဵၼ်ၽူႈႁဵတ်းသၢင်ႈၽွမ်ႉယဝ်ႉ လူၺ်ႈသိၼ်တင်းလၢႆ ဢၼ်ပဵၼ်တီႈပေႃးၸႂ်ၶွင်ဢရိယၸဝ်ႈ။ ၼၼ်ႉပဵၼ်သိၼ်ဢၼ်ဢမ်ႇၶၢတ်ႇ ဢမ်ႇလူႉ ဢမ်ႇလၢင်ႇလၢႆး၊ ပဵၼ်သိၼ်ဢၼ်ဢမ်ႇၸပ်းပႅၼ်းၼႂ်းတၼ်ႇႁႃႇ၊ ပဵၼ်သိၼ်ဢၼ်ၽူႈႁူႉယွင်ႈယေႃး၊ ပဵၼ်သိၼ်ဢၼ်တိတ်ႉထိဢမ်ႇလုပ်ႇၵမ် လႄႈ ပဵၼ်သိၼ်ဢၼ်ပဵၼ်ပိူဝ်ႈသမႃႇထိ။ ဢႃႇၼၼ်ႇတႃႇ၊ ထမ်ႇမပရိယႃႇယ ဢၼ်ၼႆႉလႄႈ ဢၼ်ၸိုဝ်ႈဝႃႈ မၢၼ်ႇထမ်း။ သင်ဝႃႈ ဢရိယသႃႇဝၵ ၽူႈလႂ် ႁဵတ်းသၢင်ႈၽွမ်ႉယဝ်ႉ မိူဝ်ႈတေတၵ်းၼၢႆတူဝ်ၸဝ်ႈၵဝ်ႇၵေႃႈ ႁဵတ်းလႆႈ ၸိူင်ႉၼင်ႇၼႆ။